ၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵိုင်ႇၵၢင်ႇၵိၼ်ၵေႃႈၵႅၼ်ႇ ၵိုင်ႇၵၢင်ႇလႅၼ်ႇၵေႃႈႁိူဝ်ႉ ၵဝ်ႉၼႄၵႃႇၵေႃႈ ၵႃၶိုၼ်ႈၼႄၵဝ်ႉ ၵဝ်ႉၼႄႁၢင်ႇလမ်ၵႃ ၵႃၼႄၵဝ်ႉတႃယႂ်ႇ ၵဝ်ႈၵေႃႉၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ ၵဝ်ႈၵေႃႉၵဝ်ႈၵႄႇ ႁႃၽိုၼ်သေၵူၼ်းမေႃဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၶုမ်ၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃႇ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃႇ သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်မၼေႃးၵၢမ်ႇ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၶွင်ၸိူဝ်ႉၶိူဝ်းတႆး ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ဝၼ်းသိၼ်ဝၼ်းၽြႃး ၼင်ႇၼႆ။ မိူဝ်ႈၼႆႉ ပဵၼ်လိူၼ် 4 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁႂ်ႈပီႈၼွင်ႉတႆး လႆႈမီးတၢင်းၵဵဝ်ႇၸႃး ၶုၵ်းၶူၼ်ႉဝူၼ်ႉ တေဢဝ်မၼေႃးၵၢမ်ႇ မၢၵ်ႇႁူဝ်ၸႂ် ၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး ထွင်ႇပိူင်းၺႃးပၼ် ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တေမူတ်းသႂ် ၶမ်ႈၼႂ် ယူႇတီႈလႂ် မိူင်းလႂ် ၸွမ်းၽႃႇသႃႇလႂ် ႁႂ်ႈပီႈၼွင်ႉတႆး ဢမ်ႇဝဝ်းဢမ်ႇမွင်း တူၵ်းထွင်ႇယူႇၼႂ်းၽႃႇသႃႇ ၵႄႈၵၢင်ဝၢၼ်ႈမိူင်းလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး လႆႈၶႅၼ်ႇလူင်ႉလႅၼ်ႇ မီးတၢင်းႁတ်းႁၢၼ် ပွင်ၵၢၼ်ၼႃႈႁိူၼ်း ပွင်ၵၢၼ်ၼႃႈၵၢၼ် ႁႃလဵင်ႉတွင်ႉ ပွင်ၵၢၼ်လွင်ႈၸိူဝ်ႉၶိူဝ်းပီႈၼွင်ႉ ႁႂ်ႈထုၵ်ႇမေႃပေႃးၵႂၢမ်းၵၼ် ယူႇတီႈလႂ်ၵေႃႈ ႁႂ်ႈပဵၼ်မုၵ်ႉပဵၼ်ၵေႃႉ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ဢေႃးဝႃႇတတြႃး ၵဵဝ်ႇၸႃး တီႈငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃး ၵေႃႈလႆႈၸွႆႈၵၼ် ဝေႇမဵတ်ႉတႃႇ ၽႄႈမဵတ်ႉတႃႇပၼ် ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉမီးႁူၵေႃႈယဝ်ႉ မီးတႃ မီးတႃမီးႁူၵေႃႈယဝ်ႉ လႆႈယိၼ်းၵေႃႈယဝ်ႉ ဢမ်ႇလႆႈတူၺ်းၵေႃႈယဝ်ႉ ႁႂ်ႈလႆႈထွမ်ႇယိၼ်းၸွမ်းၵၼ်လႄႈ သၢင်ႈပႃႇရမီႇၸွမ်းၵၼ် လႆႈ တွႆႇသဵင်ၸီးၸေႇ ၽိတ်ႈမွၵ်ႇလၢတ်ႈပၼ် တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆးမဝ်ႇၵႃး ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈလႆႈၵျၢင်ႉလီၵမ်လီ ႁႂ်ႈလႆႈသၢင်ႈပႃႇရမီႇၽွၼ်းလီၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ႁႂ်ႈၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ၼၼ်ႉႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းတၢင်းလႅင်းပၢင်ႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်သွင်ႇ ထပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႇ မဝ်ႇၸၢင်ႇ မဝ်ႇၸႅတ်ႈ ဢပျတ်ႈလၢႆမဵဝ်း ၸိူဝ်း တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ် ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်းလႆႈ ႁဵတ်းႁၢင်ႈသၢင်ႈပွင်ဝႆႉ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ဢိတင်ႇ တႃႇၼ ၵမ်ႇမင်ႇ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိတ်ႉၸင်ႇ။ ဢိတင်ႇ သီႇလ ၵမ်ႇမင်ႇ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိတ်ႉၸင်ႇ။ ဢိတင်ႇ ၽႃႇဝၼႃႇ ၵမ်ႇမင်ႇ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိတ်ႉၸင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဵတ်းႁၢင်ႈသၢင်ႈပွင် ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် မီးတၢင်းၵျၢမ်ႇမႃႇၶတ်းၸႂ် ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၸွမ်းၶႆႈၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းၺႃး ၽူႈလႂ်မီးတၢင်းၵျိူဝ်းၸႃးၵေႃႈ တၵ်းတေလႆႈၸဵဝ်းဢွင်ႇ ၶေႃႈဢေႃးဝႃႇတတြႃး တေလႆႈထွင်ပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃးထွင်ပိူင်ပၼ် ၵႃႇယဝၸီႇမၼေႃးၵၢမ်ႇၵေႃႈ မၼေႃးၵၢမ်ႇတေမူတ်းသႂ်၊ ပေႃးမၼေႃးၵၢမ်ႇၸႂ်မၼ်းမူတ်းသႂ် တၢင်းမူတ်းသႂ်ၸႅင်ႈၸၢင်ႈ တေထွင်ႇပၼ်တၢင်းလႅင်းပၢင်ႇ၊ တၢင်းႁဵတ်းႁဝ်းၵေႃႈတေလီ၊ တၢင်းလၢတ်ႈၵေႃႈတေလီ၊ တၢင်းၶီႇၵေႃႈတေယၢၼ်၊ တၢင်းၽၢၼ်ၵေႃႈတေၽၢတ်ႇ၊ ၼမ်ႉယၢတ်ႇၽွၼ်းလီၵေႃႈ တၵ်းတေလႆႈၶွႆႈ ၸွႆႈႁႂ်ႈပၢၼ်ပဵၼ်ၵူၼ်းႁဝ်း တၢင်းတုၵ်ႉၶယၢပ်ႇၵိၼ်းၼၼ်ႉတေဢေႇ၊ တၢင်းတႄႇတၢင်းတင်ႈ တီႈယူႇလီမၢၵ်ႈမီး တၢင်းသုၵ်ႉၶၶျၢမ်းသႃႇ ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်း ၽူႈလႆႈၵျၢင်ႉလီၵမ်လီ တၵ်းတေလႆႈမီး ၼမ်သေဢွၼ် တွၼ်းသေၵဝ်ႇ လီသေဢွၼ် တွၼ်းသေၵဝ်ႇ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ပၢႆပေႃးၸိူဝ်းလႄႈ ၸိူဝ်းၸႃႉလႆႈသျႄးပၼ်ပႃးလႄႈ ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင် ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၵႂႃႇၸွမ်းၵၼ် ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ။ လိူၼ် 4 မႂ်ႇ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ လိူၼ် 4 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 13 တေပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း ပီသႃႇသၼႃႇ 2568 ဝႃႇၼႆၶႃႈၼေႃႈ။ လိူၼ် 4 မူၼ်းပီၼႆႉ တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းလဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မွင်းတီႈမွင်းတၢင်း တေပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဢေႃႈ။ ဢလူဝ်းလူဝ်း ၶႅမ်ႉၼႃႇ လိူၼ်မႁႃႇမင်ႇၵလႃႇ ပီႈၼွင်ႉတႆး လိူၼ် 4 ပီႈၼွင်ႉႁဝ်းၶႃႈၼေႃႈ။ မွင်းၵၢၼ်မွင်းၵျွင်းၵေႃႈ တၢင်ႇထီးၵွင်းမိူဝ်း ပေႃႈၸေးလေးပီၼႆႉ ဢၼုမေႃးတၼႃႇ သႃႇထုၸွမ်းၶႃႈ။ သြႃႇသမႃး သြႃႇတေႃႇၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢွၼ်ႁူဝ်ထူဝ်းတၢင်း ႁႂ်ႈတၵႃႇမ တၵႃႇယိင်း တၵႃႇၸၢႆး လႆႈလူင်းဢလၢင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁဵတ်းဢၢင်ႈသၢင်ႈပွင်ဝႆႉ ၵိရိၵႄႈၶႆတၢင်းပဵၼ်ယူႇ ၼႂ်းပၢၼ်ပဵၼ်ၵူၼ်း။ သႃႇထု ဢၼုမေႃးတၼႃႇၶႃႈ။ ပၢႆပေႃးၸိူဝ်းၸႃႉ ဝူင်ႈၼႆႉ လႆႈလိုဝ်ႈတေၵႂႃႇ ပုၵ်ႈၸေႃႇတဵၼ်းမႃးဝႆႉ တႃႇတီႈတေတႆႈ လိူၼ် 4 မူၼ်း ပေႃႈၸေးလေး ယႃႇပေလိုမ်းၶႃႈ။ လိူၼ် 4 မူၼ်း တေမီးၵူၼ်းၵူဝ်းၵွႆႇ ၽႆးၸပ်းတဵၼ်း တႆႈၵၼ်တင်းၼမ်။ ၸိူဝ်းၸႃႉယူႇယၢၼ်ၵႆၼႄႇ ၸိူဝ်းၸႃႉဢမ်ႇၵႆႉလႆႈလိုဝ်ႈၵၢၼ်လိုဝ်ႈငၢၼ်းၼႄႇ ယႃႇပေလိုမ်းၶႃႈ။ လႆႈယူႇမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၼႅတ်ႈၵႂႃႇပုၵ်ႈၸေႃႇမႃး ၵူဝ်းၵွႆႇဝႆႉတီႈၶဵင်ႇၽြႃး တႃႇႁဝ်းၶႃႈတေလႆႈမီးတၢင်းၵျူဝ်းၸႃး ၽႆးၸပ်းတဵၼ်းတႆႈ ၼႂ်းလိူၼ် 4 မူၼ်း။ လိူၼ် 4 မူၼ်း 1 ပီမီး 1 ပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ် ၼႂ်းဝၼ်းသိၼ်ဝၼ်းၽြႃး လႆႈၵျၢင်ႉလီၵမ်လီၶတ်းၸႂ် သုၵ်ႈသီသူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇ တူဝ်ၸဝ်ႈၵဝ်ႇ ၼင်ႇႁိုဝ်တေတဵမ်ထူၼ်ႈ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈတေလႆႈ မီးတၢင်းသုၵ်ႉၶၶျၢမ်းသႃႇ ၶျၢမ်းသႃႇတင်းတူဝ်တင်းၸႂ် တင်းပၢႆးဝူၼ်ႉ ၼင်ႇႁိုဝ်တၢင်းတုၵ်ႉၶယၢပ်ႇၵိၼ်း တေဢေႇသေ တၢင်းသုၵ်ႉၶၶျၢမ်းသႃႇ ပၢၼ်ပဵၼ်ၵူၼ်းႁဝ်းၶႃႈ ႁဵတ်းလႆႈ သၢင်ႈလႆႈ ပွင်လႆႈ ၵျၢမ်ႇလႆႈ မိူဝ်ႈတိုၵ်ႉထူၺ်ႈၸႂ်လႆႈ မိူဝ်ႈတိုၵ်ႉႁူႉၸၵ်း ၵတ်းမႆႈ ၶႆႈဝတ်းၼၢဝ် မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇၵေႃႈယဝ်ႉ ႁဵတ်းလႆႈ။ ၵူၺ်းၼႃႇဝႃႈ မိူဝ်ႈလႂ်လူႉႁၢႆတၢႆပႅတ်ႈ မိူဝ်ႈလႂ် ႁၢင်ႈၽၢင်ႁဝ်း ဢမ်ႇမီးတၢင်းလႅတ်းသႅဝ်း ဢဵၼ်ႁႅင်းႁဝ်းဢူၼ်ႈဢွၼ်ႇ ၵေႃႈပွင်ႇဝႃႈ ႁဝ်းၶႃႈတေႁဵတ်းဢၢင်ႈသၢင်ႈပွင်လင်လႂ်ၵေႃႈ ပဵၼ်ဢၼ်မီးတၢင်းယၢပ်ႇၵိၼ်းယဝ်ႉ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင် ႁဵတ်းဢၢင်ႈသၢင်ႈပွင်ဝႆႉ ၸဵမ်မိူဝ်ႈႁဝ်းတိုၵ်ႉမီးလူမ်းႁၢႆၸႂ်ယူႇ ၸဵမ်မိူဝ်ႈႁဝ်းတိုၵ်ႉထူၺ်ႈၸႂ်လႆႈယူႇ ၸဵမ်မိူဝ်ႈႁၢင်ႈၽၢင်ႁဝ်း တိၼ်မိုဝ်းႁဝ်းတိုၵ်ႉၵႂႃႇလႆႈပႆလႆႈယူႇ တေပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵမ်းၵေႃႈတေလႆႈ လွတ်ႈထမ်ႇမသၵ်ႉၵျႃႇၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 4 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ၶႃႈႁဝ်းပဵၼ်လုၵ်ႈဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 4 တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 4 မူၼ်းၸွင်ႇလႆႈ လီၵူဝ်းၵွႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ တႃႇႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇဝၢၼ်ႈမိူင်းလႂ် ယူႇၼႂ်းၼႃႈၵၢၼ်လႂ် ယူႇၸွမ်းၽႃႇသႃႇလႂ်သေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တဵမ်ဝဝ်းတဵမ်မွင်း ၶိုင်ပွင်လွင်ႈလႂ်ၵေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈလူႉလႆႈသုမ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ဢမ်ႇယူႇၼႂ်းၵႄႈၵၢင်တၢင်းတႅၵ်ႇယၢႆႈ ဢမ်ႇလႆႈပၢႆႈပႅတ်ႈၵၼ်။ ၵႄႈၵၢင်ၵူၼ်းတင်းၼမ် မီးတင်းၵူၼ်းႁၵ်ႉ မီးတင်းၵူၼ်းၸင်း။ မိူၼ်ၼင်ႇၵူၼ်းႁၵ်ႉၼႆႉ ယႂ်ႇၽိုၼ်ၼင် ၵူၼ်းၸင်းၼႆႉ မၼ်းမိူၼ်ၼင်ႇၽိုၼ်သၢတ်ႇ ၵႂၢမ်းပူႇၼၢႆးႁဝ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ၵူၼ်းဢၢင်ႇၵႃႇ ၵူဝ်းၵွႆႇၽႆးၸပ်းတဵၼ်းတႆႈလႆႈ။ လိူၼ် 4 မူၼ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇၵေႃႈယဝ်ႉ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵီႇယၵေႃႈယဝ်ႉ လိူၼ် 4 မူၼ်း ပိူၼ်ႈလႄႇၵၼ်ၵူဝ်းၵွႆႇတႆႈ သူးတွင်းတိူင်းၵၼ်ၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ပဵၼ်လိူၼ် 4 မႂ်ႇ 8 ၶမ်ႈ တၢင်းတိမ်ႇလီၼၼ်ႉ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မိူဝ်ႈၼႆႉ မၼ်းမွႆႈလွင်ႈဢမၢတ်ႈၽွင်းမိူင်းၶႃႈ မိူဝ်ႈၼႆႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ တေလႆႈလူႉသုမ်းၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ပၢႆပွမ်မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဢီႈသင် တီႈမၼ်းပဵၼ်ဢုၵ်ႉၸႃႇပိၵ်ႉၸေး တီႈၵႃႈၶၼ်တၢၼ်ႇၽူဝ်းမၼ်းယႂ်ႇလူင် ပဵၼ်ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉၼႆႉ ဢမ်ႇလီႁဵတ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ လွင်ႈၽုၵ်ႇလွင်ႈသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် တႆႈၼႃႈၶဵင်ႇၽြႃးသၢမ်လႅမ်ႈ။ ႁဝ်းတၢင်ႇသွမ်းတေႃႇ လူႇသွမ်းတေႃႇတီႈၸဝ်ႈတီႈ ပေႃးသဝ်လဵဝ် ႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃးၵဝ်ႈလႅမ်ႈ၊ ပေႃးသီႇသဝ် တႆႈႁႃႈလႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၸဝ်ႈဝၢၼ်ႈၸဝ်ႈမိူင်းၵေႃႈၵဝ်ႈလႅမ်ႈ။ ႁဝ်းတေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ။ ယဝ်ႉၵေႃႈ ပေႃးႁဝ်းတေတႆႈပႃႇၼႃႇသႅင်ႇ ႁဝ်းၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ႁဝ်းၽုၺ်ႇသႅင်ႇ တႆႈပႃႇၼႃႇၶူဝ်းၵုၼ်ႇ ပႃႇၼႃႇသႅင်ႇ ၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈဢွၵ်ႇသႅင်ႇၼၼ်ႉ ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ ပိၼ်ႇလၢႆႈပၢၼ်ႇၽိူၼ် ၼပ်ႉယမ်ၵူဝ်းၵႂၢႆႇၽိူၼ် ႁဝ်းပဵၼ်လၵ်းသမ်ႇမႃႇဢုတ်ႇ လၵ်းသမ်ႇမႃႇႁိၼ် လၵ်းသမ်ႇမႃႇမႆႉ လၵ်းသမ်ႇမႃႇၶဵၼ်လဵၵ်း လၵ်းသမ်ႇမႃႇၵူႈသမ်ႇၵူႈလွင်ႈ တီႈႁဝ်းမီးပၢၼ်ႇမီးၽိူၼ်ၼၼ်ႉ ပေႃးႁဝ်းလႅၵ်ႈလၢႆႈပၢၼ်ႇၽိူၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 36 လႅမ်ႈ။ ဢမ်ႇၼၼ်ၵေႃႈ မွင်းပွၵ်ႈမွင်းပၢၼ် မွင်းဝူင်ႈမွင်းဝၼ်း မီးတပႄးတပၢၼ်း ၼပ်ႉယမ်တေႃႇႁဝ်း ႁဝ်းပဵၼ်သြႃႇသမႃး ဢလူဝ်း တီႈၶဝ်မႃးယွၼ်းတုၵ်းယွၼ်းၼႆႉ မၼ်းပဵၼ်တၢင်းသုၵ်ႉသၵ်ႉယၢပ်ႇၽိုတ်ႇ မၼ်းယႂ်ႇလူင်ၼႃႇ။ ႁဝ်းတေလႆႈၽိတ်ႈမွၵ်ႇၵူဝ်ငဝ်ႈသြႃႇသမႃးၼႆၵေႃႈ ႁဝ်းတႆႈလၢတ်ႈပႃႇၼႃႇပၢၼ်ႇၽိူၼ် ၽိူၼ်တီႈႁဝ်းတၢင်ႇပဵၼ်ၽိူၼ်ၶူးၼၼ်ႉ တႆႈလၢတ်ႈ 36 လႅမ်ႈ တေႁဵတ်းႁႂ်ႈဢႃႇၼႃႇၼမ်ႉတွၼ်းၽွၼ်းလီၶႃႈ။ ဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ ၵုင်ႇတႃႇၼ သီႇလ ၽႃႇဝၼႃႇ တီႈႁဝ်းလႆႈမီးတၢင်းၵျၢမ်ႇမႃႇၶတ်းၸႂ် ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပိူၼ်ႈတေလႆႈမႃးၸူႉလုမ်ႈ ၸူႉတုမ်ပွင်လေႃးၵၼ်သေလႄႈ မဵတ်ႉတႃႇပၼ်ဝႃႈ ၵူၼ်းၵေႃႉၼႆႉ တၢင်းၽိတ်းၼမ်ၼႃႇၼႄႇ တၢင်းတုၵ်းယွၼ်းၼမ်ၼႃႇၼႄႇ ၵုင်ႇသြႃႇသမႃး တေၸဵဝ်းလႆႈ မျႃႉထွၵ်ႈမျွၵ်ႈပၼ် ၸွႆႈပၼ်တင်းၼမ် တႆႈပႃႇၼႃႇၽိူၼ်ၼၼ်ႉ 36 လႅမ်ႈ။ ၸိူဝ်းၸႃႉမီးပၢၼ်ႇမီးၽိူၼ် တေလႆႈတွင်ႈထၢမ်ၶႃႈ။ မွင်ၵေႃႉပဵၼ်မေႃယႃၼႄႇ မွင်ၵေႃႉပဵၼ်မေႃလိၵ်ႈၼႄႇ ၸႃႉၸိူဝ်းၼႆႉ မွင်ၵေႃႉပဵၼ်ၵူၼ်းၼွၵ်ႈယႃႈယႃၼႄႇ ပွင်လေႃးယႃႈယႃၼႄႇ ယႃႈတႅင်းယႃႈၽွင်ၼႄႇ ၸႃႉၸိူဝ်းၼႆႉ ပဵၼ်ၵူၼ်းယႃၵူၼ်းၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈတၢတ်ႈ တႆႈလၢတ်ႈၼႂ်း 1 ဝၼ်း တီႈပေႃႇၶိုၼ်ႈမႃးၼၼ်ႉ တေလႆႈတႆႈယူႇ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ 36 လႅမ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ဝႃႈၼၼ် တီႈႁဝ်းၶႃႈ ၽႂ်ၸပ်းတဵၼ်းတႆႈၵူဝ်းၵႂၢႆး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇၶႃႈ။ ၵွပ်ႈပိူဝ်ႈဝႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်းပဝ်ႇၵႃႇထႃႇ သွင်ႇၸႂ်ယဝ်ႉ ၽိတ်ႈပၢင်းမႃးဝႆႉပၼ် ႁႂ်ႈၵူဝ်းၵႂၢႆးတႆႈမဝ်ႇၵႃး ၼႂ်းမုၼ်ၽွင်ပွင်လေႃးယူႇ ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ တီႈသင်ႇၶႃႇရႁၢၼ်း သြႃႇသမႃး ၽူႈၵျၢင်ႉလီၵမ်လီၶႃႈ။ လႆႈမဵတ်ႉတႃႇ ၸဝ်ႈႁဝ်းၶႃႈ လႆႈဢဝ်လူင်းသိမ်ႇၼႂ်းဝႃႇ 3 လိူၼ် ဢဝ်မႃးႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇ ႁဵတ်းပဵၼ်မုၼ်ၽွင် ၼွၵ်ႈလေႃးယူႇ ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼႆလႄႈ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၵူဝ်းၵႂၢႆး တီႈႁဝ်းတေဝႆႉၵူဝ်းၵႂၢႆးတႆႈ ၼႂ်းဝၼ်းတၢင်းၼႃႈထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရဝၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေးၶႃႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇႁဝ်းၶႃႈ တေၸႃႉ ပုၵ်ႈၸေႃႇၵူဝ်းၵႂၢႆးတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းၽွင်းယၢမ်းလိူၼ် 4 မႂ်ႇ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 9 ၵွပ်ႈပိူဝ်ႈဝႃႈ ဝၼ်းလိူၼ် 4 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 13 ၼႆႉၶႃႈ။ တေပဵၼ်လိူၼ် 4 မူၼ်း ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းၶႃႈ ပဵၼ်ပေႃႈပဵၼ်မႄႈ တႆႈပၼ်လုၵ်ႈလၢင်းလုၵ်ႈလၢၼ်ၼႄႇ လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈၼႄႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေတႆႈပွင်လေႃးၵၼ်ၼႄႇ သူးတွင်းတိူင်ႇႁူမ်ႈႁွမ်းပွင်ၵၼ် ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႃႈႁိူၼ်းတႃယေး ၽူဝ်မေး ဢမ်ႇမေႃးမေး ဢမ်ႇတႅၵ်ႇဢမ်ႇယၢႆႈ ဢမ်ႇပၢႆႈပႅတ်ႈၵၼ်။ လုၵ်ႈလၢင်းလုၵ်ႈလၢၼ် ဢမ်ႇလႆႈၽၢၼ်ပေႃႈၽၢၼ်မႄႈ ပေႃႈမႄႈ ဢမ်ႇလႆႈၽၢၼ်လုၵ်ႈလၢင်းလုၵ်ႈလၢၼ် တႃႇတီႈတေၵေႃႈ မီးမႃး 13 ၼေႃႈ။ ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸိူဝ်ႉၶိူဝ်းတူဝ်ၽႂ်ၸႂ်မၼ်း လိူၼ်သီႇမူၼ်း သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ၼင်ႇႁိုဝ်တၢင်းၵျၢင်ႉလီၵမ်လီႁဝ်း ၵုသူဝ်ႇၵဝ်ႇႁဝ်းၵေႃႈဢမ်ႇပႅတ်ႈ တၢင်းလီတၢင်းမဵတ်ႉတႃႇႁဝ်း တေသၢင်ႈၵုသူဝ်ႇမႂ်ႇ ဢယေးယႂ်ႇၼႃႇၶႃႈ။ ဢသၢၵ်ႈသၢႆၸႂ်ပၢၼ်ပဵၼ်ၵူၼ်း ႁဝ်းဢမ်ႇၸႂ်ႈလႆႈယူႇမိူဝ်ႈၼႆႉ မိူဝ်ႈၽုၵ်ႈၵူၺ်း။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ဢၼ်လႂ်မၼ်းၸိုဝ်ႈၸႂ်ႈတေႃႇတူဝ်ႁဝ်း ပရိယတ်ႉတိသႃႇသၼႃႇ ၼႂ်းသႃႇသၼႃႇၵေႃႈ လႆႈၵေႃႇတင်ႈပုၵ်းတင်ႈဝႆႉယဝ်ႉ။ ႁႂ်ႈႁဝ်းမေႃလိူၵ်ႈယူၺ်းတူၺ်းဢဝ် တီႈမၼ်းထုၵ်ႇၸႂ် ထုၵ်ႇႁူမႅၼ်ႈၸႂ် တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပိူၼ်ႈႁွင်ႉဝႃႈ ၵူၼ်းမီးပိင်ႇၺႃႇ ပရိယတ်ႉတိသႃႇသၼႃႇ။ ပတိပတ်ႉတိသႃႇသၼႃႇ တီႈႁဝ်းၼပ်ႉယမ်ယုမ်ႇယမ်ၵူဝ်းၵွႆႇ မၼ်းၸိုဝ်ႈၸႂ်ႈတေႃႇတၢင်းပဵၼ်ယူႇတူဝ်ၸဝ်ႈၵဝ်ႇ။ ဢမ်ႇႁႂ်ႈတူဝ်ႁဝ်း ၼႃႈႁိူၼ်းႁဝ်း ပီႈလႄႈၼွင်ႉ ၼွင်ႉလႄႈပီႈ ၵူၼ်းၼႂ်းဝၢၼ်ႈၼႂ်းၼႃး တူၵ်းတၢင်းယၢပ်ႇၵိၼ်းယၢပ်ႇၽိုတ်ႇ တူၵ်းတၢင်းၶၢတ်ႇၸႂ်တုၵ်ႉၶ ၵွပ်ႈပိူဝ်ႈႁဝ်း လီၼပ်ႉယမ်လီၵူဝ်းၵွႆႇ ဢဝ်မႃးၵျၢင်ႉမႃးၵမ်ယဝ်ႉ ပဵၼ်ပုၼ်ႈၽွၼ်းလီ တႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ၼၼ်ႉပိူၼ်ႈႁွင်ႉဝႃႈ ပတိပတ်ႉတိသႃႇသၼႃႇ။ ၵမ်းလိုၼ်းသုတ်း ပီႈၼွင်ႉတႆး တီႈလႆႈၼပ်ႉယမ်ၵူဝ်းၵွႆႇၵေႃႈ တေလႆႈၶဝ်ႈၵႂႃႇယူႇၼႂ်း ပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ် ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇ ႁင်းတူဝ်ၸဝ်ႈၵဝ်ႇ ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇ ႁင်းၵူၼ်းၼႂ်းၼႃႈႁိူၼ်းတႃယေး ၵူၼ်းၼႂ်းဝၢၼ်ႈၼႂ်းၼႃး ယူႇတီႈလႂ် ၵိၼ်တီႈလႂ် ၵႂႃႇတီႈလႂ်ၵေႃႈ လႆႈတင်းသဵင်ႈ။ ၼၼ်ႉပိူၼ်ႈႁွင်ႉဝႃႈ ႁဝ်းယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ် ပၢၼ်ပဵၼ်ၵူၼ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈၵႂႃႇလႆႈၵႂႃႇ ၶႂ်ႈပႆလႆႈပႆ ၶႂ်ႈဝႆလႆႈဝႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵူၼ်းလႆႈယူႇၼႂ်းပတိဝေႇတသႃႇသၼႃႇ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈပိၼ်ႇၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ်ၵူဝ်းၵွႆႇၸွမ်းၵၼ်လႄႈ ပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းတေဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်။ ၵၢၼ်ၼပ်ႉယမ်ၵူဝ်းၵွႆႇ မၼ်းမီးသွင်သဵၼ်ႈသွင်သၢႆ သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇလႄႈသၢႆလမ်။ သၢႆမႁႃႇမဵတ်ႉတႃႇ မိူၼ်ၼင်ႇသၢႆႁဝ်းၶႃႈၼႆႉ ပီႈၼွင်ႉႁဝ်းၶႃႈ ႁဝ်းၼပ်ႉယမ်ၵူဝ်းၵွႆႇယဝ်ႉ ႁဝ်းၶတ်းၸႂ်ၽဵဝ်ႈပႅတ်ႈ ဝႄႈပႅတ်ႈ ငိူင်ႉပႅတ်ႈ တၢင်းတီႈဢမ်ႇလီ တီႈႁဝ်းယၢမ်ႈၽိတ်းပိူင်ႈႁိူင်းၵိူင်းၵႂႃႇ တီႈႁဝ်းယၢမ်ႈယုမ်ႇယမ်ၽိတ်းၵႂႃႇ လႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တီႈလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း တီႈႁဝ်းတေႁဵတ်းႁၢင်ႈသၢင်ႈပွင်ၵႂႃႇၼႃႈ ၶတ်းၸႂ်ငိူင်ႉဝႄႈ ပိၵ်ႉပႅတ်ႈၽၵ်းတူတၢင်းမိုၵ်းတၢင်းလိူင်ႇ ၶတ်းၸႂ်ပိုတ်ႇၽုၺ်ႇ ၽၵ်းတူသဵၼ်ႈတၢင်း တီႈမၼ်းတေပဵၼ်ၵုသူဝ်ႇ တေႃႇၽွၼ်းလီ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်းၵႂႃႇၼႃႈ ၼႂ်းသဵၼ်ႈသၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၸဵဝ်းၺႃး ၽူႈလႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈတေၸဵဝ်းလႆႈဢွင်ႇ ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇယဝ်ႉ။ ယူႇၸွမ်းၽႂ်လႂ်ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ယူႇၸွမ်းပီႈၸွမ်းၼွင်ႉၽူဝ် ယူႇၸွမ်းမေးမေး ယူႇၸွမ်းၽူဝ်ပေႃႈမႄႈ ယူႇၸွမ်းလုၵ်ႈလၢင်း လုၵ်ႈလၢင်းလုၵ်ႈလၢၼ် ယူႇၸွမ်းပေႃႈၸွမ်းမႄႈၵေႃႈလႆႈ။ မီးၶူၺ်မီးပႂ်ႉ ဢမ်ႇႁူႉၵႃႈလၢႆၶူၺ်ၵႃႈလၢႆပႂ်ႉ ၵေႃႈယူႇၸွမ်းၵၼ်လႆႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇၶွႆၵၼ် ဢမ်ႇသီႇၵေႇသေႇၼေႇ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၼၼ်ႉသၢႆမႁႃႇမဵတ်ႉတႃႇၵူၺ်းၼႃႇ။ ပေႃးပဵၼ်ထႅင်ႈသၢႆၼိုင်ႈ တီႈပိူၼ်ႈပဵၼ်သၢႆလမ် ဢၼ်ၼၼ်ႉ ပိူၼ်ႈတေဢဝ်ပေႉဢဝ်ၵၢၼ်ႉၵၼ်ၶႃႈ။ ဢဝ်တၢင်းဝႃႈ ဢလူဝ်း ၵဝ်ၵေႇၼပ်ႉႁၢၼ်ႉၸႂ်ၼႃႇ ႁၼ်မၼ်းၶိတ်းတၢင်းတူႈပိၼ်ႈတၢႆ တေႃႇၼႃႈတေႃႇတႃၵဝ်ၼႆႉ ၼၼ်ႉမၼ်းတေပဵၼ်ထႅင်ႈသဵၼ်ႈသၢႆမၢႆတၢင်းၼိုင်ႈ။ ႁဝ်းၶႃႈၵေႃႈ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈ ၼပ်ႉယမ်လႄႈ ဢမ်ႇၼပ်ႉယမ်လႄႈ ႁဝ်းၶႃႈဢမ်ႇလႆႈဝႃႈ ၵူၺ်းၼႃႇဝႃႈ မၢင်ၵေႃႉ ၵွပ်ႈပိူဝ်ႈဝႃႈ ပိူၼ်ႈတေမႃးၶတ်းၸႂ်ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ် ၼႂ်းပၢၼ်ၵူၼ်း။ ပေႃးမီးၵူၼ်းၸႃႉၸိူဝ်းၼႆႉ ငရၢႆးမၼ်းၵေႃႈတေတဵတ်ႇယဵၼ်လူး။ ပေႃးၸိူင်ႉၼင်ႇၼၼ်ၵေႃႈ ထႅင်ႈသၢႆၼိုင်ႈပဵၼ်ၼင်ႇၼၼ်ၶႃႈ။ ပိူၼ်ႈဢဝ်တၢင်းမိုၵ်းတၢင်းလိူင်ႇတေႃႇၵၼ်ၶႃႈ။ ၵေႃႉတီႈပဵၼ်သြႃႇ ႁဵတ်းႁင်းပိူၼ်ႈ ဢဝ်တပႄးလႆႈႁဵတ်းၼင်ႇၼႆၵေႃႈ ပိူၼ်ႈၵေႃႈ တႃႇတီႈတေမီးၼႃႈႁိူၼ်းတႃယေး တေလႆႈယူႇၸွမ်းၽူဝ်ၸွမ်းမေး တေလႆႈယူႇၸွမ်းလုၵ်ႈၸွမ်းလၢၼ် လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း ယၢပ်ႇဢေႃႈ။ တႃႇပေႃးၸိူဝ်းၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ မၢင်ၵေႃႉပိူၼ်ႈၵေႃႈ ယူႇၵၼ်ပဵၼ်ႁၢင်ႈပဵၼ်မၢႆႈ ယူႇၵေႃႉလဵဝ်ၼႄႇ ၸႃႉၸိူဝ်းၼႆႉ ပၢႆပေႃးမွင်တီႈမွင်တၢင်းၵေႃႈ ၶတ်းၸႂ်ၵဵဝ်ႇၸႃး သေႃႉသူၼ်းဢဝ်ၵူၼ်းၵၢပ်ႈပၢၼ်မႂ်ႇ ၵႂႃႇၸီႉၵိၼ်ၸူၼ်ၵိၼ် ၵႂႃႇမိုၵ်းၵႂႃႇလိူင်ႇၶႃႈ။ တႃႇတီႈတေႁဵတ်းၵၢၼ်ႁဵတ်းငၢၼ်း ႁဵတ်းပၢႆးမၢၵ်ႈမီး ၸီးပွႆးယေးၸႂ်ႉ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇ ႁဵတ်းႁႃလဵင်ႉတွင်ႉ ပိူၼ်ႈႁၼ်တၢင်းဢယေးယႂ်ႇ ၼၼ်ႉထႅင်ႈသဵၼ်ႈသၢႆမၢႆတၢင်းၼိုင်ႈ။ ႁဝ်းၶႃႈၵေႃႈ ဢမ်ႇယွၼ်းလႆႈဝႃႈႁင်းၽႂ်လႂ် ဢမ်ႇယွၼ်းသေႇၼေႇတေႃႇၽႂ် ဢမ်ႇယွၼ်းသမ်ႇယွၼ်းၵျႂႃႇ တေႃႇၸဝ်ႈလႂ်ပႃးလႂ် ၵူၺ်းၼႃႇ သဵၼ်ႈသၢႆမၢႆတၢင်း တီႈႁဝ်းၶႃႈ ဢွၼ်ႁူဝ်ထူဝ်းတၢင်း ႁႂ်ႈပီႈၼွင်ႉတႆးလႆႈပႆၸွမ်းၵၼ်ၼႆႉ ဢမ်ႇၸႂ်ႈတႃႇတီႈတေႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇ ယႃႉတဝ်ႈၵဝ်း သီႇၵေႇသေႇၼေႇ မၢပ်ႇမႂ် ငိတ်ႈၵူတ်ႉဢဝ်ၶွင်ၽႂ်လႂ် ဢမ်ႇၸႂ်ႈသဵၼ်ႈသၢႆမၢႆတၢင်းၼင်ႇၼၼ်။ သဵၼ်ႈသၢႆမၢႆတၢင်း တီႈႁဝ်းၶႃႈ ဢွၼ်ႁူဝ်ထူဝ်းတၢင်း လူင်းဢလၢင်း ႁဵတ်းႁၢင်ႈသၢင်ႈပွင်ၸွမ်းၵၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေလႆႈၵိရိတ်ႉၵႄႈၶႆ မူၼ်ႉမႄးသေလႄႈ မၢင်ၵေႃႉတေလႆႈမႃးထိူင်းဢိတ်းၼိုင်ႈ။ ၵေႃႈမီးတၢင်းသႃႇယႃႇသိူဝ်းၸႂ်။ မွင်းၵေႃႈ လူဝ်ႇပိုတ်ႇၽုၺ်ႇဢိတ်းလဵဝ် ၽုၺ်ႇၵၢၵ်ႇသေႃး မၼ်းၵေႃႈထိုင်ယိူင်းမၢႆယဝ်ႉ။ မၼ်းပဵၼ်ၼင်ႇၼႆၶႃႈ သဵၼ်ႈသၢႆမၢႆတၢင်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်သီႇမူၼ်း ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ တႃႇပီႈၼွင်ႉတႆး တေလႆႈၼပ်ႉယမ်ၵူဝ်းၵွႆႇတႆး ၽူဝ်လႄႈမေး မေးလႄႈၽူဝ် တေလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ပၢၼ်ပဵၼ်ၵူၼ်းဝႃႈ ႁဝ်းယူႇၸွမ်းၵၼ်မႃး 5 ပီယဝ်ႉၼေႃႈ၊ 10 ပီယဝ်ႉၼေႃႈ၊ 20 ပီယဝ်ႉၼေႃႈ၊ 30 ပီယဝ်ႉၼေႃႈ၊ ၽွၼ်းလီတီႈလႆႈ ၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ႁဝ်းလႆႈမႃးပဵၼ်ၽူဝ်ပဵၼ်မေးၵၼ် ၼင်ႇႁိုဝ်ၼႃႈႁိူၼ်းတႃယေး တေၶိုၼ်ႈယႂ်ႇၵႂႃႇၼႃႈ၊ ၼင်ႇႁိုဝ်ႁဝ်းၶႃႈတေလႆႈပႂ်ႉထႃႈပဵၼ် ပူႇထဝ်ႈၼၢႆးထဝ်ႈ ပူႇသထေးၼၢႆးသထေး၊ တႃႇႁဝ်းၶႃႈၽူဝ်တင်းမေး တေလႆႈပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး၊ ၼင်ႇႁိုဝ်ၶိူဝ်းတႆးႁဝ်း တေဢမ်ႇႁူင်ႈတေဢမ်ႇႁၢႆ ၼႂ်းၵမ် ၼႂ်းဢမျႃးၵူၼ်းတင်းလၢႆ တင်းလူင်တင်းလၢႆၼႆႉ မၼ်းမီးတင်းၵူၼ်းလီလႄႈၵူၼ်းဢမ်ႇလီ။ ပေႃးၸိူင်ႉၼင်ႇၼၼ်ၵေႃႈ ၶိူဝ်းၽႂ်ၶိူဝ်းမၼ်း ၶိူဝ်းပေႃႈၶိူဝ်းမႄႈ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇသေလႄႈ ၵမ်းလိုၼ်းသုတ်းႁဝ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၽႃႇသႃႇတႆး ၵေႃႈတေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၵူၺ်းၼႃႇဝႃႈ ပေႃးႁဝ်းပႆသဵၼ်ႈတၢင်းၽိတ်း ဢဝ်လူး ပႃးၵၼ်ၵႂႃႇလႄႈ မႂ်ပႅတ်ႈလႄႈ မၢပ်ႇပႅတ်ႈလႄႈ မူၺ်ႉပႅတ်ႈလႄႈ ၵမ်းလိုၼ်းသုတ်း ၶိူဝ်းတႆးႁဝ်းၵေႃႈ တေယုပ်ႈယွမ်းၵႂႃႇ။ ဢမ်ႇဝႃႈယူႇၼႂ်းမိူင်းတႆးၵေႃႈယဝ်ႉ ယူႇဝၢၼ်ႈမိူင်းလႂ်ၵေႃႈယဝ်ႉ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်ဢုပ်ႇၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်သေလႄႈ ယႃႇပေလႆႈဝီႈဝေႇလီၸင်းလီၸၢၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ တီႈလႆႈႁူမ်ႈႁွမ်းပွင် လႆႈပဵၼ်ၸဝ်ႈတႃႇၼၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်းၼေႃႈ။ ဝတ်ႉထုငိုၼ်း လူႇၵၢပ်ႇဢၢပ်ႇ တင်းမူတ်းတင်းသဵင်ႈယဝ်ႉၶႃႈ လႆႈဝတ်ႉထုငိုၼ်းယူႇ 43 သွင်း 30,606 ၶၼ်ၼိုင်ႈပျႃး 433,661 ဝၢတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႇမၸိုဝ်ႈသဵင် မိူဝ်ႈၼႆႉ တေၶတ်းၸႂ် မဵတ်ႉတႃႇမင်ႇၵလႃႇ ႁႂ်ႈသုတ်းသဵင်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း။ တၢင်းလႂ်ၶိတ်းတူၵ်းႁူင်ႁၢႆၵႂႃႇၼႆၵေႃႈ ဢႃႇၵူဝ်ႇပွင်ႇလႅင်ႇ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ပေႃႈသၢင်ႇမုင်ႇ မႄႈသၢင်ႇထူၺ်း ၼူ ပိူၼ်ႈပေႃးလႆႈပဵၼ် ပေႃႈသၢင်ႇမႄႈသၢင်ႇယဝ်ႉၼေႃႈ။ လူႇတၢၼ်းပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇလႄႈ ပေႃႈမႄႈၸဝ်ႈၵျေးၸူးၶႃႈ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တၢင်းႁေႃတၢင်းႁိူၼ်းတၢင်းယေး လူႇဝႆႉတႃႇၸၢတ်ႈၼႆႉၸၢတ်ႈၼႃႈပႃး။ ဝတ်ႉထုငိုၼ်းတႅမ်ႈမႃး 106 ၶၼ်ႁႃႈပျႃး၊ ဝတ်ႉထုငိုၼ်းမီး 106 ၶၼ်ၵဝ်ႈပျႃး လူႇၵၢပ်ႇဢၢပ်ႇ တင်းမူတ်းတင်းသဵင်ႈယဝ်ႉၶႃႈ။ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးမိၼ်းဢွင်ႇ ၼၢင်းထေးယီႇ ၶိူဝ်းႁိူၼ်းပိူၼ်ႈ လုင်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉလမ်းပုၼ်း ၼွင်လႅင်ႉ ဝတ်ႉၸႆးသထၢၼ်ၶႃႈ။ ပီႈၼွင်ႉၸႃႇတိမိူင်းၼွၵ်ႈ သႅၼ်ဝီႁွင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်းၶဝ်ႈမႃးထႅင်ႈ ဢၼ်ၼႆႉမႃးသွင်ပၢတ်ႈဢေႃႈၶႃႈ ယူႇၼႆႉၼေႃႈ။ ထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ၶႃႈ။ တႃႇၼတၢင်းလီ ၸၢႆးထုၼ်းဢေးလႄႈ ၼၢင်းၽူၺ်းႁွမ် ယဝ်ႉၵေႃႈ လုၵ်ႈယိင်း ၸိုဝ်ႈဝႃႈ ယိင်းႁွမ် ဢမ်ႇၼၼ် ႁွင်ႉဝႃႈ ၼွင်ႉၼၢႆး လုၵ်ႈယိင်း ႁွင်ႉဝႃႈ ၼွင်ႉၼၢႆး ၸႃႇတိပီႈၼွင်ႉ တၢင်းမိူင်းၼၢႆး ဝၢၼ်ႈၵၢင်တူင်ႈ ဢေႃႈ ယူႇၽၢႆႇဢွၵ်ႇဝဵင်းမိူင်းၼၢႆးၶႃႈ ၼႆၼေႃႈ။ ယၢမ်းလဵဝ် ႁဵတ်းၵၢၼ်ယူႇတီႈမိူင်းထႆး တီႈၵဵင်းမႆႇ ယူႇတၢင်းသၼ်တိထမ်း ဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇ။ ၽၢၵ်ႇတွၼ်ႈမၢႆၽူင်းမႃးပႃး ၸူမ်းတႄႉတႄႉၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ မႄႈထဝ်ႈသူၺ်ႇ ဝဵင်းၵၢင်သိူဝ် ဢလူဝ်းလူဝ်းလူဝ်း ဝဵင်းၵၢင်သိူဝ်ၼႆႉ ၶႅၼ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢိူင်ႇမၼ်းမႅၼ်ႈ မိူဝ်ႈလဵဝ် ယူႇတၢင်းမိူင်းထႆး ဢေႃႈ တၢင်းမိူင်းၽၢင်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း ပဵၼ်ဝတ်ႉထုငိုၼ်း ႁႃႈၶၼ်ႁူၵ်းပျႃး 56 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈလူၺ်ႈ လၢၼ်ၸၢႆး ၸိုဝ်ႈဝႃႈ သၢမ်ဢွင်ႇ ထႅင်ႈ ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်းမႃး ယဝ်ႉၵေႃႈ ၼၢင်းၼူၼ်း ၼၢင်းၸၢမ်ႇ လူႇၵၢပ်ႇဢၢပ်ႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႃႈၶၼ်ႁူၵ်းပျႃး 56 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈသွင်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ ဢၼ်မီးၸိုဝ်ႈမီး ၸိုဝ်ႈသူပျီး ယဝ်ႉၵေႃႈ သႅင်လုင်းတႃႉၼေႃႈ ပဵၼ်ဝတ်ႉထုငိုၼ်း ၽွင်ၵၼ်မႃး 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ပီႈၼွင်ႉမိူင်းၽၢင်ၶႃႈ ၼႆၼေႃႈ ဝၢၼ်ႈမႂ်ႇတူၼ်ႈႁုင်းၶႃႈ။ ဢၼ်ၼႆႉၵေႃႈ ပေႃႈထဝ်ႈတိၼ်းမွင်ႇ မႄႈထဝ်ႈတုၵ်ႉ ၶႃႈႁဝ်းဢမ်ႇႁေႃးဝႃႈပဵၼ်တုၵ်ႉၼႃႇ မၼ်းပိူၼ်ႈတႅမ်ႈမႃးပဵၼ် တႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ ပေႃးႁဝ်းႁေႃးဝႃႈ မႄႈထဝ်ႈတုၵ်ႉ ၵမ်းပိူၼ်ႈတေတုၵ်ႉၶ တေႃႇၸူဝ်ႈတေႃႇပၢၼ် ဢၼ်ၼႆႉ မႄႈထဝ်ႈတုၵ်ႉ။ တုၵ်ႉၵေႃႈ ပွင်ႇဝႃႈ မိူၼ်မႁႃတုၵ်ႉလူး၊ မႁႃတုၵ်ႉ လႆႈၸွႆႈလႆႈထႅမ် လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇၶႃႈ တၢင်းႁေႃတၢင်းႁိူၼ်းတၢင်းယေးၼေႃႈ။ ပေႃႈထဝ်ႈတိၼ်မွင်ႇ မႄႈထဝ်ႈတုၵ်ႉၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 102 ၶၼ် 120 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸၢႆးသၼ်း ၼၢင်းလူင် ၼၢင်းမိူင်း ယဝ်ႉၵေႃႈ ၸၢႆး လုၵ်ႈလၢၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈႁွမ်းပွင်ၵၼ်မႃး ပီႈၼွင်ႉတၢင်းမိူင်းၽၢင် သႃႇထု ဢၼုမေႃးတၼႃႇ 102 ၶၼ် 120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလႂ်ဢမ်ႇလႆႈယိၼ်းၼႃႇမၸိုဝ်ႈသဵင်ၵေႃႈ ဢၵူဝ်းပွင်လႅင်း တီႈမၢႆၽူင်းၶႃႈ ပေႃးၸေးလေးပၢၼ်ၵဝ်ႇလႆႈ တေမႃးၽတ်းလူ ႁေႃးမဵတ်ႉတႃႇမင်ႇၵလႃႇပၼ် ထႅင်ႈပၢတ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉဝဵင်းၵဵင်းမႆႇၶႃႈ ၽုၵ်ႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း ၼႂ်းၸွမ်တွင်း မီးႁဵတ်းတီႈၶႃႈ ၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ်ၵႂႃႇၸမ်ဢိတ်းၼိုင်ႈၶႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် သႅင်ႇပိူၼ်ႈယူႇၸမ်ၸမ် တၢင်းၵၢတ်ႇမႄႈမႃးလႆး ယူႇႁိမ်းၵၼ် ၸပ်းၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၼႃႇ ႁိမ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ သႅင်ႇၵႅတ်းၶူၼ်ႁူဝ်မၼ်းၼမ်ၼႃႇၼေႃႈ မွင်ၵေႃႉၵႂႃႇၽိတ်းတီႈမၼ်း ႁႂ်ႈၵႂႃႇတီႈသႅင်ႇထွပ်ႉပႃႇပိူဝ်ႇ ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵွႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ် မိူင်းၽၢင် ပူႇၸေႃႇၵူဝ်းၵွႆႇလႆႈ တီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၶွင်မီးၵႃႇထႃႇ ၶွင်မီးဢၸရိယႃႇ ပူႇၸုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းမိုဝ်းဝႆႈပၼ်တီႈ ၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဝၼ်းသိၼ်ဝၼ်းၽြႃးၶႃႈ လွတ်ႈထမ်ႇမသၵ်ႉၵျႃႇၸွမ်းၵၼ် ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ဢေႃးဝႃႇတတြႃး မဵတ်ႉတႃႇပၼ် ၽူႈမီးတၢင်းၵဵဝ်ႇၸႃး ၼင်ႇႁိုဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တေမေႃႁူႉၸၵ်းၵႅတ်ႇလႅၼ်သေလႄႈ ဢမ်ႇလႆႈၸႂ်ႉ လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်းႁဵတ်းႁွင်ႈလႂ် ႁႂ်ႈပီႈၼွင်ႉတႆး ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢဝ်သိၼ် ဢဝ်သမႃႇထိ ဢဝ်ပိင်ႇၺႃႇ ႁႂ်ႈၶႅၼ်းလူင်ႉလႅၼ်ႇၵႂႃႇၼႃႈ သျႄးပၼ်ၼမ်ၼမ်ၶႃႈဢေႃႈ။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူၵ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၢင်းပၢႆး ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃႇတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင်ႈ မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယႃႇပုတ်ႉထ ၼႃႇမ ၸိုဝ်ႈႁူင် ဝိ ၸိၵ်ႈၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸႃႇရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတႃႇ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီ တုၵ်ႉၶဢမ်ႇၵၢင်ႈ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၵႆၸၵ်းၼႄပၼ် ၵေႃႈတေၶႄႇႁႃတႄႉ ႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတရႃး ၸဝ်ႈပျႃႉၶႂၢႆးၽေး ႁႂ်ႈပေႃးၸဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပႃႇၼ ၸဝ်ႈပျႃႉသဵၼ်ႈတၢင်းၽေး သဵတ်ႈသႃႇတရႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ၽုင်တေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိထိတႃႇၶေႃး ႁိုဝ်တူဝ်လိူဝ်ၽီ ၽုင်ဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ဢၵႃႇဝႃႇ တွၼ်ႈၵျႃႉသေၵူၼ်းၽီ ၽုင်သဝ်းၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်းၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေႇသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းပုင်းထုၼ်ႈ ပီႈၼွင်ႉတႃႈၶီႈလဵၵ်းၶႃႈ ပီႈၼွင်ႉမႄႈသၢႆ တီႈႁူမ်ႈႁွမ်းပွင်ထႅင်ႈ ၸွင်ႇတၼ်းၶိုတ်းပေႃးၸေးလေး ပီၼႆႉ ယွၼ်ႉလိုဝ်ႈ ယွၼ်ႉၵိုတ်း ယွၼ်ႉဢိုတ်း ယွၼ်ႉပိၵ်ႉဝႆႉၵွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်းၼႃႈ ၸင်ႇၵွႆႈမႃးၽိတ်ႈလွၵ်ႇမွၵ်ႇလၢတ်ႈပၼ်ထႅင်ႈ ႁႂ်ႈပီႈၼွင်ႉလႆႈ ႁူမ်ႈႁွမ်းပွင် သၢင်ႈပႃႇရမီႇ ၵုသူဝ်ႇၽွၼ်းလီၵၼ်ၼေႃႈ။ ပီၼႆႉ ႁဝ်းၶႃႈ ယၢတ်ႇၼမ်ႉယဝ်ႉ ယႃႇၶီႈၶျႃႉ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇလီတၵႃႇမျၢတ်ႈ ႁဝ်းၶႃႈ လူႇၵၢပ်ႇဢၢပ်ႇယဝ်ႉ ယႃႇသီႇၶျွင်ႇသီႇၶျႃႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉၼေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တႄႉတႄႉလႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ပီႈၼွင်ႉၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၸူမ်းၸွမ်းပီႈၼွင်ႉၵဵင်းႁၢႆး မိူဝ်ႈၽုၵ်ႈတေလႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈဢေႃႈၶႃႈ။ ၸူမ်းၸွမ်းၶႃႈ တင်းၽူဝ်တင်းမေး ယူႇဝႃႈ ၵၢမ်ႇၸတႃႇဝႃႇသၼႃႇ ၸၢတ်ႈဢွၼ်ႇလႄႈပၢၼ်ၼႆႉ တေဢမ်ႇလႆႈမီး ဢုၵ်ႉၸႃႇပိၵ်ႉၸေး တေဢမ်ႇလႆႈမီးႁိူၼ်းမီးယေး မီးလူတ်ႉလႃးၵႃးၶီႇ မိူၼ်ၼင်ႇပိူၼ်ႈ။ လႆႈပုၵ်ႉၸေႃႇၵူဝ်းၵႂၢႆႇ ထွမ်ႇယိၼ်းပေႃႈၸေးလေးမႃး လႆႈၼပ်ႉယမ်ၵူဝ်းၵႂၢႆႇမႃး 6 ပီပၢႆယဝ်ႉ။ လႆႈမီးမိူၼ်ၼင်ႇပိူၼ်ႈဢေႃႈ ပေႃႈၸေးလေး မိူၼ်ၼင်ႇပေႃႈၸေးလေးဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်လႂ်ႁဝ်းတေၵႅတ်ႇၶႄလႆႈ မၼ်းပဵၼ်ပုၼ်ႈၽွၼ်းလီတႄႉၶႃႈ။ ၼပ်ႉယမ်ၵူဝ်းၵႂၢႆႇတႆႈၵူႈလိူၼ်။ မိူဝ်ႈလဵဝ်ပိူၼ်ႈပုၵ်ႉၸေႃႇ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႉၸေႃႇယူႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်။ ပုၵ်ႈၸေႃႇလႆႈတီႈၼၼ်ႈ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ ၶွင်တႄႉတႄႉ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းပၢင် ၼုင်ႈၶူဝ်းလဵင်း ႁၢင်ႈၶိူင်ႈ ၺႃးဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ၸႂ်ႉ သီလမ် သီၵမ်ထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေပွင်ၼမ်လိူင်ႇမႃးလႆႈ လႄႉၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမုၼ်ထဝ်ႈမုၼ်ၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း။ ၵူၼ်းၵျႃႇသပတေး ဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ။ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ တီႈသႅင်ႇၼၢင်းဢႃၽႃး ယူႇတီႈတၢင်းသၢမ်ၽႄ တီႈမီးၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄၼၼ်ႉၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်ႇသၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသိၼ်ၶဝ်ႈသွႆးတႆး မိူဝ်ႈလဵဝ်သႅင်ႇပိူၼ်ႈႁွင်ႉဝႃႈ သႅင်ႇဢဵင်းၽိမ်းၼႆၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈ မီးတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းပၢႆးဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တီႈမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၶႃႈ။ ၶိူဝ်းတႆးႁဝ်းၶႃႈ ဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ၊ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၼမ်ႉထၢၼ် ၼမ်ႉသၵျႃးၼႄႇ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၼႄႇ သီၶဵဝ် သီလိူင်ၼႄႇ ၸႃႉၸိူဝ်းၼႆႉသေလႄႈ ႁဵတ်းႁၢင်ႈႁဵတ်းၽၢင် ဝီၶူၼ်ႁူဝ် တႃမုၼ်တႃၽွင် ယၵ်ႉတူၺ်းမၢၼ်ႇၸမ်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ မိူဝ်ႈတေယၢင်ႈဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆႉယၢႆႉ မၢၵ်ႇႁူဝ်ၸႂ်ၼႆႉ ႁႂ်ႈမီးတၢင်းမုၼ်တၢင်းပျေႃႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးၶႃႈ။ တၢင်းႁၢင်ႈၸၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ယူႇႁိမ်းၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ႁိမ်းၵၢတ်ႇမႄႈမႃးလႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွင်ၵျႃႇ ဝၼ်းသုၵ်း တီႈ 7 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆးဢင်းၵိတ်ႉ လႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ဝၼ်းယုမ်ႉဝၼ်းၶူဝ် ဝၼ်းယုမ်ႉဝၼ်းဝူၼ်ႈ ဝၼ်းပျေႃႇ ဝၼ်းၵျေႃႇဝၼ်းသိူဝ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃႈၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်ႉၸၢတ်ႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈမႄႈပႃႈဝၼ်းၼႃး ဝဵင်းၵဵင်းမႆႇ ၵႂႃႇပူႇၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၵေႃႈလႆႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၵူၺ်ႈဢွႆႈ ဢမ်ႇလီတႄႇၸႃႉ ၽုၵ်ႇသွမ်ႈတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈ ဢမ်ႇလီတႄႇၸႃႉႁဵတ်းႁႅၵ်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်မႃႉ ဢမ်ႇလီတႄႇၸႃႉ သိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃး ၵူဝ်းမိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၵူဝ်းၵႂၢႆႇ တီႈလၢင်းၶိူဝ်း သႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ မိူင်းတႆးပွတ်းႁွင်ႇ ပူႇၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပူႇၸေႃႇၵူဝ်းၵႂၢႆႇ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း ဢၼ်ၼႂ်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီၼိမ်ပဵင်း ဝၼ်းလွတ်ႈလႅဝ်း မီးဢၼ်သူၽေးၶဵၼ်ယႃႉတဝ်ႈၵဝ်း ၶိင်ႇၼႃႇလီႇ ၵွၵ်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွမ်းယႃႉထူမ်ၼႃႈလိၼ် ၶုတ်းၶုမ်သဝ်လုမ်သဝ် တေၸႃႉပူၵ်းႁိူၼ်းမႂ်ႇ ဢလူဝ်းလူဝ်း ၶႅမ်ႉၼႃႇ။ မွင်ၵေႃႉတေၶုတ်းဝႆႉ မိူဝ်ႈၽုၵ်ႈ တေၵႂႃႇပူၵ်းလိူၼ်သီႇမူၼ်းၼၼ်ႉလူး ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉၶၢႆတီႈလိၼ်ၵေႃႈၶႅမ်ႉၼႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇ တေလႆႈၸေးၸုင်ႇတူဝ်းတွၼ်းၵႂႃႇၼႃႇ။ ၽုၵ်ႇသွမ်ႈ ၼႂ်းဝၼ်းမိူဝ်ႈၽုၵ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ တေၸႃႉသႂ်ႇၽုၼ်ႇသႂ်ႇပုၺ်ၼေႃႈ။ ပၢႆဢမ်ႇပေႃးပဵၼ်ဝၼ်း မႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်းထႅင်ႈ ဢလူဝ်းလူဝ်း ၶႅမ်ႉၼႃႇ ဢမျၢတ်ႈၼမ်ႉတွၼ်း လႆလီၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်လႆလီဢေႃႈ။ သၢႆၶူၼ်ႁူဝ်ၶႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၶႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆလီ။ မိူဝ်ႈၽုၵ်ႈ သိုဝ်ႉလူတ်ႉလႃးၵႃးၶီႇလဵင်ႉ ၸဝ်ႈတီႈၸဝ်ႈတၢင်း သိုဝ်ႉသႅင်သိုဝ်ႉၶမ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈဢမ်ႇၽိတ်းပိူင်ႁိုင်ၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိုင်ၵိူင်းၼႂ်းၶေႃႈ ပိၼ်ႇၸသီႇလႁႃႈပႃး ၵျူဝ်းၸႃး ပၢတ်ႈထၼႃႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၶျႃႉပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းလႆႈၵႂႃႇထိုင် ႁွတ်ႈၽႅဝ်ယိူင်းမၢႆသေလႄႈ ၸႂ်ၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူသေလႄႈ ပၢၼ်ပဵၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒႃ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒႃ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သ သဗ္ဗသင်္ခါၼုၽႃႇဝေၼ သတႃႇ သုၶီ ၽဝန္တု တေႇ။